ဝၢၼ်ႈၼၼ်ႉၼေႃႈ။ ၵေႃႉၼႆႉၵေႃႈ ဢဝ်တူၺ်း ၵေႃႈမႃးႁၼ်ဝႃႈ ဢေႃႈ ၶျၢမ်းသႃႇၶႃႈၼေႃႈ။ ဢေႃႈ ၶုၼ်ႁူၼ်ၽြႃးတြႃး ၶျၢမ်းသႃႇၶႃႈ ႁဵတ်းဝႃႈ ၶွင်ယၢမ်းဝႃႈၼႆႉၼႃႇ ၶုၼ်ႁူၼ်ၽြႃးတြႃး ၶျၢမ်းသႃႇၶႃႈ ႁဵတ်းဝႃႈ ဢၢင်ႈၸၢၼ်ႈၼႆႉ ၵူၼ်းႁဝ်းၼႆႉ ဢၵျွင်းၸဝ်ႈၵဝ်ႇ ပဵၼ်သင်ၵေႃႈႁူႉ ၸွင်ႇႁူႉ။ ၶိင်းတုၵ်ႉၶ ၼၢႆးတုၵ်ႉၶ ၵေႃႈပဵၼ်ၵမ်ႇၽႃႇၼႃႇ တင်းဝႃႈ ၶျၢမ်းသႃႇၶႃႈ ႁိုဝ်ဝႃႈၼႆၼႃႇ တေဝႃႈႁိုဝ်ၼႃႇ။ ႁဝ်းလႆႈၶႆႈၼႄၵႂႃႇ မိူဝ်ႈၼၼ်ႉ မီးလိင်းတူဝ်ဢၼ်ၼႃႇ ယူႇၵႃႈတီႈႁူဝ် ၵႃႈတီႈတူၼ်ႈမႆႉယွင်ႇ ဢၼ်ယူႇၵႃႈတီႈႁူဝ်ၼႃး ႁၢႆတူၵ်းဝၢၼ်ႈ ၼႂ်းဝၢၼ်ႈမီးၶိင်းထဝ်ႈၵေႃႈ ဢသၢၵ်ႈ 80 ပၢႆ ၸႅင်ႈပႆႇၵေႃႈ ပေႃးလီ ၶွင်ၵူၼ်းမိူင်းႁဝ်းၼႆႉ ႁူႉၼႃႇ ဢူၵ်းၶဝ်ႈ ပိူၼ်ႈပၢတ်ႇၶဝ်ႈ ဢဝ်ၶဝ်ႈယဝ်ႉ ၵေႃႈၼႆ လတ်းတူင်ႈၼႃး တၢင်းၵႂႃႇတၢင်းပႆ ၸွင်ႇပိူၼ်ႈလတ်းတူင်ႈၼႃး လတ်းတူင်ႈၼႃး။ ၶၢဝ်းလိူၼ် 5 လိူၼ် 6 7 ၵေႃႈ မႆႈၾႆးၵေႃႈလႅင် ၽူႈထဝ်ႈ 80 ပၢႆ ဢသၢၵ်ႈၵေႃႈယႂ်ႇ ႁႅင်းၵေႃႈဢေႇ ယႅတ်ႇၵေႃႈမႆႈၾႆးၵေႃႈလႅင် မၼ်းတေလတ်းတူင်ႈၼႃးဝႃႈၼႆ။ လတ်းတူင်ႈၼႃးဝႃႈ မၼ်းမီးၵိတ်ႉၸႃႉ လူဝ်ႇၵႂႃႇလူဝ်ႇပႆ မီးၵေႃႈဝႃႈ ပႆဢဝ်ၵႂႃႇလွႆးလွႆး ၵေႃႈထိုင်တီႈ မၼ်းပူၼ်ႉတူင်ႈၼႃးၵႂႃႇ ၽႅဝ်ၵႃႈတီႈႁူဝ်ၼႃး ဢၼ်ၵႃႈတီႈ မႆႉယွင်ႇလူင်တူၼ်ႈၼႆႉ ႁူမ်ႈၵေႃႈ မႂ်ႇၶဵဝ်ၵဝ်ႇငဝ်း ႁူမ်ႈၵေႃႈ ၵၼ်ငၢၼ်းငၢၼ်းၼႃႇ လူၵ်ႈမူပဝ်ႇဝႆႉၼၼ်ႉၼႃႇ။ ပေႃးထိုင်ၵႃႈၼၼ်ႉၵေႃႈ မၼ်းႁိူဝ်ႉၸႂ်ၼႃႇဝႃႈ ၶိင်းၽူႈထဝ်ႈၼႆႉ ၼႆဝႃႈ ထိုင်ၵႃႈတီႈငဝ်ႈမႆႉယွင်ႇ မၼ်းဢဝ်ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ်ၼေႃႈ။ ထွတ်ႇသိူဝ်ႈမၼ်းၼႆႉ ၶဵၼ်းႁူဝ်မၼ်း တမ်းဢၼ်ၼႆႉ ႁၵ်းမႆႉယွင်ႇယဝ်ႉ။ မဵဝ်းၵူၼ်းထဝ်ႈၼႆႉ တုၵ်ႉၶလူး၊ မဵဝ်းႁိူဝ်ႉၼႆႉ ထူၺ်ႈၸႂ်ဝႃႈ ဢမ်ႇၶႂ်ႈထိုင်ၵၼ်ၸႂ်ႈ။ ပေႃးပဵၼ်ၸိူင်ႉၼၼ်ၼႃႇ ၸႂ်ၼႆႉ ပၼ်ႇၸႂ်လႆႈၶၢတ်ႇလႆႈ တင်းတုၵ်ႉၶၼႆႉ ပဵၼ်ၼႃႇ။ ၵမ်းသုတ်းမႃး မၼ်းၵေႃႈၶၢင်းၼၼ်ႉၼႃႇ။ မၼ်းၵေႃႈၼင်ႈႁဵဝ်ႈ ဢဝ်ႁူဝ်မၼ်းမွၼ်ႇ ၼိူဝ်သိူဝ်ႈမၼ်းႁဵဝ်ႈ ၵႂႃႇႁၵ်းမႆႉယွင်ႇႁဵဝ်ႈ သူပ်းမၼ်းၼမ်ၶၢင်း ဢူဝ်ႈ တုၵ်ႉၶ တုၵ်ႉၶ ၼႆဝႃႈ ၶိင်းထဝ်ႈၼႃႇ။ ၵမ်းၼႆႉ ဢလိူမ်ႈပဵၼ်မီးလိင်းလူၼ်ႉတူဝ် သမ်ႉယူႇၼႂ်းမႆႉယွင်ႇ ၶိင်းထဝ်ႈၶၢင်းတုၵ်ႉၶ တုၵ်ႉၶၼႆ မၼ်းထၢင်ႇမီးတၢင်းၵိၼ်ယူႇ၊ လိင်းထၢင်ႇမီးတၢင်းၵိၼ်ႁူဝ်ၼႃႇ။ ၵူႈယူႇၵႃႈယဝ်ႉ ယွၵ်းလူင်းမႃး မႃးယွၼ်းဝႃႈ ၶဝ်ၶႂ်ႈလႆႈတုၵ်ႉၶ ပၼ်ၵဝ်လႄႈ ပၼ်ၵဝ်လႄႈ ဝႃႈလိင်းၼႃႇ။ ၵူႈယူႇသွင်ၵွၼ်ႇ မႃးယွၼ်းတိၵ်းတိၵ်း။ ၶိင်းထဝ်ႈဝႃႈ လိင်းဢိူၺ်း မႂ်းပဵၼ်ၶႂ်ႈလႆႈတုၵ်ႉၶၼႆ ၵဝ်ၸႂ်ဢမ်ႇၶႂ်ႈၶၢတ်ႇ ၼႆၼၼ်ႉၼႃႇၼေႃႈ။ မၼ်းၶၼ်ၸႂ် မႂ်းပဵၼ်ၶႂ်ႈလႆႈ ဢဝ်တီႈငမ်းၵူႈပွင်ႇၸႂ် ပွင်ႇၸႂ်ယွၼ်းတိၵ်းတိၵ်းဝႃႈၼႆ။ ပၼ်ၵဝ်လႄႈ ပၼ်ၵဝ်လႄႈ ၶိင်းထဝ်ႈၸဵၼ်းၸႃး ဢူဝ်ႈ သင်ၸိူဝ်ႉမၼ်းႁူႉၸဵၼ်းၵဝ်ၼႆ တၢင်ႇတေၶႂ်ႈလႆႈၵေႃႈမီး ၼႆႉ မၼ်းၼႆႉ ၶွင်ႁႃးၸိူင်ႉၼႆ ၸွင်ႇတေၶႂ်ႈလႆႈၼႆ။ မၼ်းဢမ်ႇႁူႉၼႃႇ လိင်းၼႆႉ ၶွင်ထၢင်ႇမၼ်း ၸင်ႇတၢင်းၵိၼ်ယူႇ တုၵ်ႉၶၼႆႉ။ မၼ်းၵေႃႈယွၼ်းတိၵ်းတိၵ်း ၽူႈထဝ်ႈမႃး ၸဵၼ်းၸႃး ပွင်ႇၸႂ် ၵေႃႈလႆႈယိုဝ်းလၢတ်ႈတီႈမၼ်းၼၼ်ႉ မၼ်းၵေႃႈပွင်ႇၸႂ်ၼေႃႈ ၼႆ ၸဵၼ်းၸႃး ၸဵၼ်းၸႃးမႃး ၵမ်းလိုၼ်းသုတ်းမႃး ဢေႃႈ မၼ်းပွင်ႇၸႂ်တီႈပိူၼ်ႈ ၵဝ်ၼႆႉ ၶိုၼ်းလႆႈၸႂ် ဢမ်ႇၶႂ်ႈၶၢတ်ႇ ၼႆႉ ၶိုၼ်းၸႂ် ဢမ်ႇၶႂ်ႈထိုင်ၵၼ်ၼႆႉ ၵဝ်ၼႆႉ ၼႂ်းတူဝ်ၼႂ်းၸႂ်ၵဝ်ၼႆႉ မၼ်းၵိၼ်ၵႃႈႁိုဝ် မၼ်းၶၼ်ၸႂ်ၵႃႈႁိုဝ် မၼ်းၵူဝ် မၼ်းၼၼ်ႉ ယွၼ်းၵိၼ် မၼ်းထၢင်ႇ မၼ်းတၢင်းၵိၼ် မဵဝ်းမဵဝ်းယူႇ။ ၵမ်းၼႆႉ ၵဝ်ၵူဝ် ၵဝ်ပွင်ႇၸႂ် ၵဝ်ၼႆႉတႄႉ မိူဝ်ႈၽုၵ်ႈၵေႃႈ တေဢဝ်မႃးပၼ်မၼ်းၼေႃႈ ၼႆဝႃႈ ႁႂ်ႈမၼ်းပွင်ႇၸႂ်ၼၼ်ႉၼႃႇၼေႃႈ။ ၸိင်ႇၶႂ်ႈႁေႃးတြႃးမၼ်း ႁႂ်ႈမၼ်းပွင်ႇၸႂ် တုၵ်ႉၶၼႃႇ ယႃႇႁႂ်ႈမၼ်းၶႂ်ႈလႆႈၼၼ်ႉ။ လီယဝ်ႉ လီယဝ်ႉ မိူဝ်ႈၼႆႉ တႃႇမၼ်းၵေႃႈ ပႃးမႃးၼႆႉ ၽုၵ်ႈၵေႃႈ ဢဝ်မႃးၼႃႈ လိင်းဢိူၺ်း ၼႆဝႃႈ။ ပေႃးၼႆၵေႃႈ မၼ်းၸူမ်းၼႃႇ မိူဝ်ႈၽုၵ်ႈ တေလႆႈတုၵ်ႉၶလိင်းၼႃႇ။ ဢႃးလူဝ်း ၸူမ်းပေႃးၸွၵ်းၼႆႉ ၸွၵ်းဢွၵ်ႇဝဵင်း ၶိုၼ်ႈတူၼ်ႈမႆႉယွင်ႇၵႂႃႇဝႃႈ။ ၽူႈထဝ်ႈၼႆႉ မၼ်းၵႂႃႇ ၸွမ်းၼင်ႇၵၼ် မီးၵႂႃႇမႃး ထိုင်တီႈဝၼ်းမႃး ဢဝ်မႃလူင်သႂ်ႇၼႂ်းထူင်ၸၢၼ်ႈၼႆႉ ၸွၵ်းပၢၵ်ႇၼႆႉ တေလူင်းမႃး တေလူင်းမႃး ၶွင်မဵဝ်းႁိူဝ်ႉၼေႃႈ မႃးထိုင်ၵႃႈတီႈ ၼေႃႈမႆႉယွင်ႇၵေႃႈ ၶွင်မႃးတင်းထူင်ၼႆႉ ငၢမ်းမၼ်းၵေႃႈ ၼႃႇ လိင်းတေယဵၼ်မၼ်းႁွင်ႉၼႃႇ။ တုၵ်ႉၶ တုၵ်ႉၶ ၼႆ ၶွင်လိင်းယဵၼ်ဢဝ် ဢၼ်လႂ်ဢဝ် ၵူၼ်းၼႆႉတႄႉ တုၵ်ႉၶလႆႈယဵၼ် ပေႃးပႃးတႃႇၵေႃႈ မၼ်းဢဝ် ၸူမ်း ၸိုၵ်းဢူၵ်းၸိုၵ်းၶႂၢင်လူင်းမႃး။ ပေႃးမႃးၵေႃႈၼႆၵေႃႈ လိင်းဢိူၺ်း ၼႆဝႃႈ မိူဝ်ႈၼႆႉတႄႉ တုၵ်ႉၶလႆႈၵေႃႈ ပႃးမႃးဝႃႈ တႃႇမႂ်းၼႆဝႃႈ ပေႃးမႂ်းၶႂ်ႈလႆႈၵေႃႈ ၼႆဝႃႈ ထူင်ယႂ်ႇၼႃႇ မႂ်းမႅၵ်ႇၵႂႃႇ ပေႃးထိုင်ၵၢင်ၼႃႈ မႂ်းတေဢဝ်လိတ်ႈၼႃႈ ၼႆဝႃႈ။ ၶွင်မၼ်းၸူမ်းၸူမ်းသိူဝ်းသိူဝ်း မႅၵ်ႇမႃလူင်းၵႂႃႇ ၵၼ်ႉၵူၵ်းၵၼ်ႉႁၢႆး ၶဝ်ႈၵၢင်ၼႃႈၵႂႃႇ။ ပေႃးၽႅဝ်ၵၢင်ၼႃႈ မၼ်းၵေႃႈ လိတ်ႈပၢင်ၵႄႇၸႂ်လၢႆးႁႃ မႃတၢႆ ၶဵဝ်ၵၢင်ႁဝ်းလႄႈ လႆႈဢွၵ်ႇမႃးလမ်းလဵဝ်ၼႃႇ။ လမ်းလဵဝ်လႄႈ ဝႃႈမႃလႆႈ လိင်းမဵဝ်းမဵဝ်းၼၼ်ႉၼေႃႈ ၸႂ်ႈၼေႃႈ။ လိင်းမဵဝ်းပၢႆႈတၢႆၼႆႉ လဵၼ်ႈ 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 ၸႂ်ဢမ်ႇၶႂ်ႈဢွၵ်ႇ ၼေႃႈ မဵဝ်းပၢႆႈတၢႆလူး။ လဵၼ်ႈ လဵၼ်ႈ ထိုင်မႃး မႆႉယွင်ႇႁူဝ်ၼႃႈ ၶွင်လိင်းၼႆႉ မဵဝ်းၵႅပ်ႉမႆႉၼႃႇၼေႃႈ။ ဝဵၼ်းၶိုၼ်ႈမႆႉယွင်ႇၵႂႃႇ ၵႂႃႇမိူဝ်းယူႇၵိင်ႇၵႆႈၼိူဝ် ႁႂ်ႈၼင်ႈႁႂ်ႈၵူမ်ႈတူၺ်း မႃလႆႈၶွင်လမ်းလမ်း မႃးၵဵဝ်ႇၵႆႈႁၢင်ႈမႆႉယွင်ႇ မၼ်းၶိုၼ်ႈမႆႉလႆႈလူး။ ယိူဝ်ႈၵႃႈလႆႈမႃးယူႇၵႃႈ ၵႃႈငဝ်ႈမႆႉယွင်ႇ ႁႂ်ႈႁႅၼ်တူၺ်းၵေႃႈ လုၵ်ႉမႃၼႆႉၼေႃႈ။ ႁႅၼ်တူၺ်းတႃသူၵဝ်ႇ ငဝ်ႈယိၼ်းယၢပ်ႇယႃႉယႃႉ။ ၵမ်းၼႆႉ လိင်းဝႃႈ ဢူဝ်ႈ တုၵ်ႉၶၼႃႇ ဢၢႆႈၸွင်ႇဝႃႈ မႃးႁႃဝႃႈ သွင်ၵဝ်ႇငဝ်ႈ ၸူဝ်ႈ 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 ၶႃႈၼႃႈဝႆႉ လိင်းၵေႃႈ မႅပ်ႈယႃႉယႃႉဝႆႉ တုၵ်ႉၶၼေႃႈ ၼႆလႄႈဝႃႈ။ ဢၼ်ၶိင်းထဝ်ႈၶႆႈမၼ်းႁူႉတႄႉ ၸိူင်ႉၼၼ် မၼ်းဢႅၼ်ႇမၼ်းႁိူဝ်ႉၼႆႉ ဢူဝ်ႈႁူဝ် ၸႂ်တွၼ်ႈမၼ်းႁိူဝ်ႉ လိင်းၼႃႇ ၸွင်ႇပဵၼ်။ ပေႃးႁိူဝ်ႉဝႃႈၼႆ ၸွင်ႇႁဝ်းယူႇသႃႇၸႂ် ၵိၼ်ႁႃႉ။ ဢမ်ႇမီးငိုၼ်းတေၸၢႆႇ ဢမ်ႇမီးလုၵ်ႈမီးလၢၼ် ဢမ်ႇမီးတီႈပိုင်ႈတီႈဢိင် ယဝ်ႉလႄႈ တုၵ်ႉၶမဵဝ်းၼၼ်ႉဝႃႈ ဝႃႈႁၼ်မဵဝ်းၼၼ်ႉဝႃႈ မဵဝ်းၼၼ်ႉ ၸင်ႇလႆႈဝႃႈ တုၵ်ႉၶဝႃႈၵူၺ်း။ ပေႃးတုၵ်ႉၶမဵဝ်းၼၼ်ႉၼႆႉ ၽႂ်ၵေႃႈႁၼ်ဢေႃႈ လုၵ်ႈၵေႃႈႁၼ်လူး မႃးၼႃႇ ၶိင်းၵလႃးၵၢင်ႁူဝ် ၶိင်းႁၼ်ဢေႃႈ ၸၢင်ႈႁႂ်ႈႁူႉဢေႃႈ ဝႃႈတုၵ်ႉၶမဵဝ်းၼၼ်ႉတႄႉၼေႃႈ။ ၼႆႉ ဢၼ်ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းႁၼ် ၶႂ်ႈႁႂ်ႈႁဝ်းႁူႉတုၵ်ႉၶမႃးၼႆႉ ႁဝ်းပႆႇပွင်ႇၸႂ် ၸွင်ႇပွင်ႇၸႂ်။ တုၵ်ႉၶၸမ်ႉႁၼ် တုၵ်ႉၶၸမ်ႉႁူႉ ၸမ်ႉပွင်ႇၸႂ် မၵ်ႉၶလႄႈၼိပ်ႉပၢၼ်ႇ မၼ်းမီးမိူင်းမၼ်း။ ပေႃးပႆႇႁၼ်တုၵ်ႉၶ ပေႃးၼႆလႄႈ တၼ်ႇႁႃႇ လေႃးၽၼႆႉ မၼ်းႁၢႆလႃႈလႃႈ ၸွင်ႇတေႁၢႆ မၼ်းႁၢႆလႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းလူဝ်ႇႁၼ်တုၵ်ႉၶ တၢင်းတုၵ်ႉၶၼေႃႈ မၼ်းၸိုဝ်ႈၽႂ်ပဵၼ်တူဝ်ၸဝ်ႈၵဝ်ႇၼႆႉ။ ပေႃးဝႃႈၸိူင်ႉၼႆ ၸွင်ႇၶႂ်ႈယွမ်းၽၢပ်ႈၼႆ။ သႂ်ႇတူၺ်းလႄႈ ၵူၼ်းၼုမ်ႇၵေႃႈလွင်ႈၼုမ်ႇ ထဝ်ႈၵေႃႈလွင်ႈထဝ်ႈ။ ပေႃးထဝ်ႈၶႅၼ်းႁႃတီႈလႂ် မီးဢေႃႈ။ ၵမ်ႈၽွင်ႈ ၸိူဝ်းဢၼ်ပိူၼ်ႈၼုမ်ႇပိူၼ်ႈၵမ်လုၵ်ႈ လဵၵ်ႉလဵၵ်ႉ ၸိူဝ်းၶဝ်ၼင်ႈတြႃး လုၵ်ႉၸွင်ႇၶဝ်မေႃၼဵတ်း ၼဵတ်းဢေႃႈ လုၵ်ႈၵေႃႈလဵၵ်ႉၶႅၼ်းၼင်ႈလႆႈဢႃႈ ၼႆႉ ၸွင်ႇၼင်ႈလႆႈ။ ဢဝ်မႃးၼင်ႈတြႃး ၸွင်ႇၶဝ်ၵွၼ်ႇ ၵႅင်ႈၵွၼ်ႇၶဝ် မၼ်းၼဵတ်းၼႃႇ ပေႃးၼင်ႈတြႃး ပေႃးၼႆ ၵေႃႈၼင်ႈၵႃႈႁိုဝ် တီႈၼႆႈၼႆႉ ၵေႃႈၼဵတ်းမႃးယူႇသွင်တီႈၸႂ် ဢမ်ႇၵိၼ်းၸႂ် ၵိၼ်းၸႂ် တုၵ်ႉၶတီႈတူဝ်တီႈၸႂ် တူဝ်ၵေႃႈတုၵ်ႉၶ ၸႂ်ၵေႃႈၵိၼ်းဢဝ်ႁေ ၸႂ်ႈၼႆၼေႃႈ။ ငိုၼ်းၶမ်းၼႆႉ ၵႃႈၶႂ်ႈမီးလူး ၼင်ႈၼိူဝ်ၵွင်ၵေႃႈ တိတ်းတူဝ်ႁဝ်းၼႆႉ ပဵၼ်ယူႇမႃး ၼဵတ်းမႃး ၼႃမႃး ယူႇလီၵိၼ်မၼ်း ယူႇၵေႃႈမၼ်းလီၸႂ်မႃး ၸႂ်ႈၼႆၼေႃႈ။ သဵၼ်ႈတၢင်းတီႈတူဝ်ႁဝ်းၼႆႉ ႁဝ်းလႆႈလုမ်းလႃးမၼ်း တႃႇတေၽိုၼ်ႉပၼ် ဝဵၼ်ႇပၼ် ဝၢႆႇပၼ်ၼႃႇ။ ၵူၼ်းၼင်ႈတြႃး ဢၼ်ပိူၼ်ႈပႆႇၼပ်ႉတိုၵ်းတႃႇမႃး မိူဝ်ႈဢလူဝ်ႇ ၵွၼ်ႇပိူၼ်ႈၶီႇပၢၵ်ႇ ၵွၼ်ႇပိူၼ်ႈၶီႇထူၼ်ႈဢဝ်ဢႃႈ။ ၼႆႉ ၼင်ႈပႆႇတၢင်းႁိုင်ၵႃႈ လူဝ်ႇၽိုၼ်ႉၼင်ႈၼႆႉ ၼင်ႈတၢင်းၼႆႉ ပႆႇတၢင်းႁိုင်ၵႃႈ ၶီႇပၢၵ်ႇၼႆႉ တၢင်းၼႆႉ မၼ်းၵႃႈၼႆႉ ၵေႃႈလူဝ်ႇၽိုၼ်ႉထႅင်ႈ မၼ်းၸဵမ်ၵူၼ်းၶီႇၶႅပ်းၶူၼ်ဢဝ်ဢႃႈ ၵေႃႈၽိုၼ်ႉမႃး ၼႆႉၼေႃႈ။ ပေႃးၽိုၼ်ႉမၼ်းတေၶႅမ်ႉမႃးလူးၼႃႇ။ ဢဝ်မႃးဝႃႈလႄႈ ဢဝ်မႃးဝႃႈလႄႈ တီႈလႂ်တီႈၼိုင်ႈႁိုဝ် ဢဝ်မႃးဝႃႈလႄႈ ပေႃးၼဵတ်းမႃးၽိုၼ်ႉၵေႃႈ ၼဵတ်းၼၢဝ်ၼႃႇ ဢဝ်မႃးဝႃႈလႄႈ ၽိုၼ်ႉပၼ်ၼႆ တီႈလႂ်တီႈၼိုင်ႈၼႃႇ ၸင်ႇပႆႇႁူႉဝႃႈတုၵ်ႉၶ။ ၵမ်ႈၽွင်ႈပိူၼ်ႈထၢမ် ၵႂႃႇၼင်ႈတြႃးမႃးမိူၼ်ႁိုဝ် ၵႂႃႇၼင်ႈတြႃးမိူၼ်ႁိုဝ် ႁူႉ ႁၼ်တြႃးတြီႇယင် ႁၼ်ဝႃႈတြႃးတြီႇယင် ၶဝ်ၵေႃႈၼဵတ်းၵူႈသၢင်ႈၵူၺ်းဝႃႈ တၢင်းႁႃၶဝ်ၼဵတ်းၼႆဢႃႈ တၢင်းလႅၼ်ၶဝ်ၶတ်းၼႆဢႃႈ ၼႆႉ ဝႃႈၼၼ်ၵူၺ်းဝႃႈ မၼ်းထၢင်ႇပဵၼ်တြႃးဢိတ်း ဢၼ်ၼၼ်ႉၵေႃႈ တုၵ်ႉၶၵေႃႈပႆႇထၢင်ႇဝႃႈ သွင်ထၢင်ႇ မၼ်းထၢင်ႇလူး တုၵ်ႉၶၵေႃႈပႆႇထၢင်ႇ ၵေႃႈတီႈတူဝ်ႁဝ်းၼႆႉ ၵေႃႈသွၼ်ႁဝ်းဝႃႈ ၼေႃႈ ပၼ်တၢင်းတုၵ်ႉၶႁဝ်း ပၼ်ႁဝ်း ဢုပၸႃႇႁဝ်း သွၼ်ႁဝ်း လၢတ်ႈႁဝ်း တွႆႇႁဝ်း တူၵ်းႁဝ်း ၵေႃႈ တိုၼ်းမႃးပွင်ႇၸႂ် မၼ်းမိူၼ်လိင်းမိူဝ်ႈၵႆႈၼၼ်ႉၼႃႇ။ ႁူႉထဝ်ႈလႆႈၶႂ်ႈမၼ်း ႁူႉတုၵ်ႉၶ မိူဝ်ႈၵဝ်တုၵ်ႉၶၼႆႉ ၵဝ်ၵူၺ်းၸႂ် ၸႂ်ၵေႃႈၶႂ်ႈၶၢတ်ႇ ၼၼ်ႉၸႂ်ၵေႃႈ မၼ်းၵိၼ်မွၵ်ႈ မၼ်းပဵၼ်ႁိုဝ်ၼႆ ၶႂ်ႈလိင်းႁူႉ လိင်းမႃးႁူႉ ၵႂႃႇႁူႉပႅတ်ႈၽၢႆႇၼၼ်ႉ မၼ်းၼႆႉဝႃႈ ထၢင်ႇပဵၼ်မႃဝႃႈ တုၵ်ႉၶၼႃႇ။ ပေႃးၸိူင်ႉၼၼ်တႄႉ ယဝ်ႉၵၢၼ်ဢၼ်ၼႆႉ ပၼ်ယႃႇပေယွၼ်းၼႃႇ ၸဝ်ႈၸဝ်ႈၼႃႇ မၼ်းလႆႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၵႆႈ ႁူဝ်ၶေႃႈတြႃးဝႃႈႁိုဝ် ဢဝ်မၼ်းဝႃႈၼႆဝႃႈ ဢဝ်မၼ်းဝႃႈၼႆဝႃႈ ႁူဝ်ၶေႃႈတြႃးမိူဝ်ႈၵႆႈၼေႃႈ။ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၸဝ်ႈသြႃႇလူင်ဝိပသ်သၼႃႇတွင်ႇၵျီး ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ႁဝ်းၶိုၼ်းလဵပ်ႈႁဵၼ်းလဵပ်ႈတူဝ်ၸဝ်ႈၵဝ်ႇၼႆႉလူး ၸွင်ႇၸွမ်းႁဝ်း ၵဝ်လဵင်ႉမိူဝ်းမႃးၼႆႉ မူပွင်းၸွႆႈၵႃႈႁိုဝ် ၼႆႉ ၵႆႇၸွႆႈတူဝ်ပွင်းၵႃႈႁိုဝ် ၼေႃႈ ၶဝ်ႈသၢၼ်ပေႇပွင်းၵႃႈႁိုဝ် ၸွင်ႇဢၼ်လႆႈ ၵဝ်ဢၢပ်ႇၼမ်ႉပၼ်မႂ်းၼႆႉ ၼေႃႈ ၼမ်ႉၼႆႉ ၸီႇပွင်းတေၵႂႃႇၵႃႈႁိုဝ် ၸွင်ႇတေႁူႉလႆႈ လုၵ်ႈ ႁဝ်းၸွမ်းဢလူဝ်ႇမၼ်း ၸွမ်းၸႂ်မႂ်းၼႃႇယဝ်ႉ။ မိူဝ်ႈမုၼ်ၸဝ်ႈၼမ်ႉတၢင်ႁေႃးတြႃး မႃးပဵၼ်ၼဵတ်း ၸွင်ႇဝႃႈလႄႈ ၼေႃႈ ၵဝ်မိူဝ်ႈတီႈလႂ်ဢဝ်ၵဝ်ဝႃႈ ၸွင်ႇဝႃႈလႄႈ ဝႃႈလႄႈ ၼေႃႈ မိူဝ်ႈတီႈဢဝ်ၵဝ်ဝႃႈ ပေႃးၼႆၼႃႇ ၵဝ်လဵင်ႉမိူဝ်းမႃး ၵဝ်ၼမ်ၼႃႇဝႃႈ မူၸွႆႈပွင်းၵႃႈႁိုဝ် ၵႆႇၸွႆႈပွင်းၵႃႈႁိုဝ် ၵဝ်ဢၢၼ်ႇလႆႈဝႃႈ ၼေႃႈ ၵဝ်ၸွမ်းဢလူဝ်ႇမိူဝ်းမႃးၼႆႉၼေႃႈဝႃႈ ပီယၢဝ်းၶၢဝ်းႁိုင်တႄႉတႄႉဝႃႈ မိူဝ်ႈၽွင်းမုၼ်ၸဝ်ႈၼမ်ႉတၢင်ႁေႃးတြႃးၼႆႉ မိူဝ်ႈပဵၼ်ႁဵတ်း ၼေႃႈ မိူဝ်ႈပဵၼ်ထၢၼ်ႈ ၸွင်ႇဝႃႈ ဢဝ်မႃးလႄႈ မိူဝ်ႈတီႈလႆႈၸွမ်းၵဝ် မိူဝ်ႈတီႈၸွမ်းၸႂ်ၵဝ် မိူဝ်ႈတီႈလႆႈဢဝ်ၵဝ်ဝႃႈ ၵႂႃႇၶတ်းမၼ်းဝႆႉလူး ပဵၼ်ႁိုဝ် ဢမ်ႇလႆႈ မၼ်းလႆႈ ဢဝ်မၼ်းဝႃႈ တီႈတီႈၼၼ်ႉဝႃႈ ၼႆႉ ယွၼ်ႉပိူဝ်ႈၼၼ်လႄႈ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၶၼ်ႇထႃႇၼႆႉ ပေႃးဝႃႈၶၼ်ႇထႃႇလူင်ၼႆႉ ပေႃးမႃးပဵၼ်မႃးၵေႃႈၼႆ ဢၼ်မႃးၸွမ်းတၢင်းလင်မၼ်းၼႆႉ မိူၼ်ၸိူင်ႉႁဝ်းသိုဝ်ႉၶဝ်ႈမုၼ်းဢွၵ်ႇၼၼ်ႉ ပေႃးႁဝ်းသိုဝ်ႉၶဝ်ႈမုၼ်းၵေႃႈၼႆ ဢွၵ်ႇမၼ်းၼႃႇ သိုဝ်ႉပႃးၵေႃႈလႆႈပႃး။ ၶ တုၵ်ႉၶ ၸိတုၵ်ႉၶ ၼၼ်ႉ တုၵ်ႉၶပဵၼ်ၸိုဝ်ႈၸဝ်ႈၵဝ်ႇ ဢမ်ႇၸႂ်ႈၼႃႇ။ ဢမ်ႇၸႂ်ႈၸႃႉ တုၵ်ႉၶၸွင်ႇမီးၵႆ မၼ်းမီးၵႆ။ ဢၵျွင်းတုၵ်ႉၶ တုၵ်ႉၶ ၸိုဝ်ႈဝႃႈ ၸိုဝ်ႈဝႃႈ ဢၵျွင်းပဵၼ်ၸိုဝ်ႈၸဝ်ႈၵဝ်ႇဝႆႉၼႆ ပေႃးမႃးႁဝ်းတေႁူႉၼႃႇ ၵႃႈလႆႈဢဝ်မၼ်းဝႃႈ ပေႃးဢဝ်မၼ်းဝႃႈ ၸွင်ႇတေလႆႈ ဝႃႈၶတ်းၵေႃႈလႆႈ ဢဝ်မၼ်းဝႃႈလႄႈ တီႈၵေႃႈဝႃႈ ဢၼ်လႂ်ၵေႃႈ ဢဝ်မၼ်းဝႃႈလႄႈ တီႈၵေႃႈလႆႈ ၵႃႈလႆႈၵႂႃႇဝႃႈ မီးလၢႆမဵဝ်း မီးႁူၵ်းမဵဝ်းဢႃႈၼေႃႈ။ ၵမ်းၼႆႉ မၢႆၸဵတ်း ပေႃးမီးတူဝ်ၼႆႉ ၵေႃႈၼႆ ဢၼ်ၶႂ်ႈလပ်းၶႂ်ႈၼွၼ်း မီးၽႂ် ၸွင်ႇမီး ၵမ်ႈၽွင်ႈ ၶႅၼ်းၼႃႇဝႃႈ ၼင်ႈၼႂ်းၶွင်တြႃး ပေႃးဢၼ်ပိူၼ်ႈၶဝ်ႈၸႂ်ၼႃႇ ၵူၼ်းႁဵဝ်ႈဝႃႈ ပဵၼ်ၸိူင်ႉၼၼ် ႁဝ်းၼင်ႈတြႃးဝႃႈ ၸွင်ႇၶႂ်ႈပဵၼ် ပေႃးႁဝ်းယၢႆႈပိူၼ်ႈၵျႃႉ ၶႂ်ႈပဵၼ်ယူႇၽၢႆႇၼႃႈတႄႉ ပျႃးၸႃႉ ယဝ်ႉ ငဝ်ႈငုပ်ႉ ငဝ်ႈငုပ်ႉ ႁူဝ်မၼ်းၵေႃႈၼႃႇ တၢင်းၶႂ်ႈလပ်းၶႂ်ႈၼွၼ်း ၶဝ်ဢမ်ႇၶႂ်ႈပဵၼ်ၵေႃႈလူး ၼႆႉ ပိူၼ်ႈၼႃႇ မၼ်းပဵၼ်မႃး ပေႃးပဵၼ်မႃးဢိတ်း ဢဝ်မၼ်းဝႃႈလႄႈၼႆႉ ၼင်ႈပၢႆယဵၼ်ဢေႃႈ။ ပေႃးဢၢၼ်းၶုၼ်တြႃးၵေႃႈ ႁိူၼ်းၵႅပ်ႈၽူႈလီၼႃႇဝႃႈ။ ပေႃးမႃးဢၢၼ်းၶုၼ်ၼၼ်ႉ သမႆႇယူႇၸိူင်ႉၼႆ ၽၢႆႇၼႃႈၵျႃႉၵျႃႉၵျႃႉ လႆႈႁဵတ်းႁၢၼ်ႉသွင်ပၢၼ်သွင် ၼႆႉၼႃႇ ဢေႇၵဵင်ႇႁေႃႈ။ ၸဝ်ႈၶႂ်ႈလပ်းၵေႃႈ ဢေႇၵဵင်ႇ ၶႂ်ႈလပ်းဢေႇၵေႃႈ မႃးၵေႃႈ ႁဵတ်းၼႆၵႂႃႇ ဢေႇၵဵင်ႇ ၸဝ်ႈၶွင်ၼႃႇ ပေႃးမိူဝ်ႈၵႆႈၵေႃႈ လႆႈႁူႉဝႃႈ ပေႃးမၼ်းၶႂ်ႈလပ်းမႃး ပေႃးၼႆ ဢဝ်မႃးဝႃႈလႄႈ ပေႃးၼႆ ၵႂႃႇၼင်ႈပၢႆယဵၼ်ဢဝ်ဝႃႈၼႃႇ ၵေႃႈပဵၼ်ၼႃႇ ပဵၼ်ၼင်ႇၵႆႈၵေႃႈ ႁူႉၼႃႇ ပဵၼ်ၵေႃႈ လႆႈမၼ်းမီးပဝႃႈလူးၼေႃႈ မၼ်းဢဝ်မၼ်းဝႃႈလူးလူးလူး ပဵၼ်ၼၼ်ၼႃႇ မၼ်းဢဝ်တႄႉပႅတ်ႈၵႄႇဝႃႈ ဢဝ်မၼ်းဝႃႈလူးလူးၼႃႇ ပေႃးၶႂ်ႈလပ်းၼႆ ဢဝ်မႃးဝႃႈလႄႈ ၼႆၵမ်းၵႂႃႇဝႃႈ ၼွၼ်းပၢႆယဵၼ် ဢဝ်ယၢဝ်းမႃးဢဝ်ဢႃႈ ပဵၼ်ၼၼ်ၼႃႇ ၼင်ႈပၢႆယဵၼ်ဢဝ် ပေႃးဝႃႈၼႃႇ ပဵၼ်ၸိူင်ႉၼႆ ၸိုင် ပေႃးလႆႈတူဝ်မႃး ပေႃးၼႆ ဢၼ်ၶႂ်ႈလပ်းၶႂ်ႈၼွၼ်း မၼ်းမီးၽႂ်ဝႃႈ ၼွင်ႉမီး ၵႆႇၵေႃႈၼွၼ်းလူး ၼူၵ်ႉၵေႃႈၼွၼ်းလူး မူၵေႃႈၼွၼ်း မႃၵေႃႈၼွၼ်းလူး ၼႆႉ ၵူၼ်းၵေႃႈၼွၼ်း သင်ၸိူဝ်ႉဝႃႈ လႆႈၼွၼ်းၶၢင်ႈတႃၼွၼ်းၼႆ ဝၼ်းသွင်ဝၼ်းၼၼ်ႉ ပဵၼ်မႃး တူၺ်းလႄႈ ပီႈၼွင်ႉၸဝ်ႈပွႆးမိူင်းၵိုင်ႁဝ်း ပွႆးဝၢႆး ၵေႃႈလႆႈတႄႉ ဢၼ်လႆႈလပ်းလႆႈၼွၼ်းၼႆတႄႉ ၵေႃႈၼေႃႈ ၼႆႉၼႃႇ ၵေႃႈလႆႈတႄႉ တိုၵ်ႉယဝ်ႉၼႃႇ တီႈၸဝ်ႈၵေႃႈ ၶဝ်ၼႆႉ တီႈၶတ်းၸႂ် ဝႆႉၶျေႃႉၸႂ် ၵေႃႈလႆႈတႄႉ ဢၼ်ၶႂ်ႈလပ်းၼႃႇ ၶဝ်ဝႆႉၼႃႇ ပဵၼ်ၼၼ်ၼႃႇ ဢၼ်ၼႆႉ ၶဝ်တေၵၢင်ႈလႆႈဢၼ်ၼႆႉ ဢမ်ႇၵၢင်ႈလႆႈ ၼႆႉၵေႃႈ ဢၼ်ၶႂ်ႈလပ်းၶႂ်ႈၼွၼ်းၼႆႉၵေႃႈ ႁဝ်းၶႂ်ႈၸုၼ်ႉပႅတ်ႈႁဝ်းဢႃႈ လူဝ်ႇဝႆႉၵၼ်မႃး ၵူႈတၢင်း မိူဝ်ႈၵူၼ်းဝႃႈ ၵၢင်ၼႂ်မႃး ယႃႉပျႃႉၸႃႉ ၶဝ်ထၢမ်ဝႆႉ ပဵၼ်ႁိုဝ် ယေႃးၵီႇ ၼေႃႈ မႃးၸႂ်တလၢႆး လုၵ်ႉမိူဝ်းၵႂႃႇ တႃႇလပ်းတႃၼွၼ်း ၸွင်ႇယႃႉလႆႈဢႃႈ ၸွင်ႇပေႉဢႃႈ ၵမ်ႈၽွင်ႈ ပၢႆလဵၼ်ႇဢဝ်ဝႃႈ ၸွင်ႇလဵၼ်ႇ ပေႉၶႃႈ ဢေႃႈ ၸွင်ႇဝႃႈ မၼ်းၼႃႇ ပေႉႁၢင်ႈ ၼႆႉၼေႃႈ ၵေႃႈမၼ်းပဵၼ်ၸိူင်ႉၼၼ်ၼႃႇ တႃႇလပ်းတႃၼွၼ်းၼႆႉၵေႃႈ ၵိၼ်ၼႃႇ ပေႃးဢမ်ႇလႆႈလပ်းလႆႈၼွၼ်း မၼ်းၵိၼ်ၵႂႃႇ မၼ်းၶၢၼ်ၸႂ်ၵႂႃႇ ဢၼ်ဝႃႈၼၼ်ႉ ၸိူင်ႉၼၼ်လူး ဢၼ်ၼႆႉၵေႃႈ ပေႃးလႆႈတူဝ်လႆႈ ပေႃးလႆႈတူဝ်ၼႆ ပေႃးၼႆ ဢၼ်လပ်းဢၼ်ၼွၼ်းၼၼ်ႉ ၶႂ်ႈလႆႈၶႃႈၼႆ တေပၼ်ၽႂ် တေဢၢၼ်းၶိုၼ်းၸူးၽႂ် ဢမ်ႇလႆႈဢဝ်ၼႃႇ။ ဢၼ်ၼႆႉၵေႃႈ တုၵ်ႉၶလူင်ပိူင်ဢဝ်ၼႃႇ မၢင်ၸႃႉ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈ ၵၼ်ႉပွတ်းပွတ်းသီသီ ထၢင်ႇမႂ်ႇလီသမ်ႉၵဝ်ႇ မႃးၼႆလူး ပဵၼ်ၼၼ်ၼႃႇ။ ၵမ်းၼႆႉ ပီယၢဝ်းၶၢဝ်းႁိုင်မႃး သွင်ပီၼုမ်ႇမႃးလွႆးလွႆး ပီလဝ်ႈထဝ်ႈၶိင်းမႃး ၽႂ်မႃးၼေႃႈၼႆႉ ၼိုင်ႈပီယၢဝ်းၶၢဝ်းႁိုင်မႃး ၼိုင်ႈၶႅၼ်းၵဝ်ႇမႃးတိၵ်းတိၵ်း ႁဝ်းလႆႈၼင်ႇႁိုဝ်မၼ်းတေလဝ်ႈ ၼင်ႇႁိုဝ်မၼ်းတေငၢၼ်ၼေႃႈ ယဝ်ႉလႄႈၵႃႈယႂ်ႇ ယဝ်ႉလႄႈၶၼ်လူင် ၵႂႃႇလိူၵ်ႈမႃး လုၵ်ႈၵႂႃႇလိူၵ်ႈမႃး တႃးၵႂႃႇလိူၵ်ႈမႃး ပွတ်းၵႂႃႇလိူၵ်ႈမႃး သီၵႂႃႇသိုဝ်ႉမႃး ယဝ်ႉပုတ်းပုတ်းတႃးတႃး ၼႆလႄႈ သင်ၸိူဝ်ႉပဵၼ်မေႃႈပဵၼ်ဝၢၼ်ႇတႄႉ ႁဝ်းၵေႃႈလႆႈၵႃႈၵေႃႈ မိူၼ်ၵၼ်ၼၼ်ႉ ပဵၼ်ၼၼ်ၼႃႇ သွင်မႂ်ႇ မေႃႈဝႃႈဝၢၼ်ႇဝႃႈဢႅင်ႇဝႃႈ ၸိူဝ်းၼႆႉ ၼိုင်ႈႁဝ်းၵႆႉပွတ်း ၼိုင်ႈၶႅၼ်းမႂ်ႇလီဢႃႈ တူဝ်ႁဝ်းၼႆႉ တေႁၢင်ႈပဵၼ်ၼၼ်ၼႃႇ ပွတ်းႁူဝၼ်းၵေႃႈ ႁၢင်ႈၵဝ်ႇ ႁူဝၼ်းၼႆႉၵဝ်ႇ ပဵၼ်ၼၼ် တေမႂ်ႇမႃးလူၺ်ႈ တေၵဝ်ႇမႃးလူၺ်ႈ ဢၼ်ၼၼ်ႉ ပေႃးႁဝ်းဢၢပ်ႇၼမ်ႉၵေႃႈၼႆ ဢၼ်ပွတ်းၶီႈဝႃႈ မီးဝႃႈ ၸွင်ႇမီး ၽွင်ႈၸၼ်ႉၼႃႇ ဢၢပ်ႇၼမ်ႉၼိုင်ႈဝၼ်း တၼ်းၸႂ် ပေႃးၵေႃႈႁူႉဝႃႈ ၵႃႈၶႂ်ႈပွတ်း ၵႃႈၶႂ်ႈသီ ၵၼ်ႉပွတ်းပွတ်းသီသီ ထၢင်ႇမေႃႇလီ သမ်ႉၵဝ်ႇၵဝ်ႇမႃးတိၵ်းတိၵ်းၵေႃႈၼႃႇ ၶဵဝ်မႃးတိၵ်းတိၵ်း ယၢၼ်မႃးတိၵ်းတိၵ်း ယဝ်ႉၼေႃႈ ၶဵဝ်မႃးတိၵ်းတိၵ်းၵေႃႈယဝ်ႉ ၸွင်ႇမီး ၸွင်ႇပဵၼ်ၼၼ် ဢလူဝ်း ဢၼ်ၼႆႉ ဢၼ်ၼႆႉ ၶႂ်ႈလႆႈၶႃႈ ၶိုၼ်းဢၢၼ်း ၶိုၼ်းဢဵတ်း ၶိုၼ်းပၼ် ၶိုၼ်းတဝ်ႈ ဢၼ်ၸွင်ႇလႆႈ ၼႆၵေႃႈ ၸွင်ႇမၼ်းၶျၢမ်းသႃႇ မၼ်းၵဝ်ႇမႃး ၵႄႇလဝ်ႈထဝ်ႈၶိင်းမႃး ဢုမႃး ယၢၼ်မႃး ၼႆၸိူင်ႉၼႆ မၼ်းတေၶျၢမ်းသႃႇဝႃႈၼႃႇ ၶျၢမ်းသႃႇ ၼႃႇမႃးတိၵ်းတိၵ်းၵေႃႈၼႆ ၼေႃႈ ထဝ်ႈ ၼႆၼေႃႈ မီးဝႃႈလၢႆဢၼ်ၼေႃႈ ပႅတ်ႇဢၼ်ၼေႃႈ ဢၼ် ၼႆႉ သူၽၢပ်ႈမျၢတ်ႈမီး သူၽႅပ်ႉတႃမီး ၸွင်ႇမီး။ သူႁဝ်းၶျၢမ်းသႃႇမႃးၼႆႉ သူၽၢပ်ႈမျၢတ်ႈၽႅပ်ႉတႃၵေႃႈ မီးဝႃႈ ၽြႃးပဵၼ်ၸဝ်ႈဝႃႈ မၼ်းတုၵ်ႉၶတႃႇသေႇၼႆႉ ႁဝ်းႁူႉဝႆႉ။ ၸိူင်ႉၼၼ် တူဝ်ႁဝ်းၼႆႉ ႁဝ်းၼင်ႈႁဵတ်းၼႆၸိုင် မိူၼ်ႁၢင်ႈသၢင်ႈထုၼ်းၼင်ႈၵေႃႈလူး တင်းဝၼ်းၵေႃႈ ဢၼ်တူင်ႉၼႆၵေႃႈလူး တေပဵၼ်ႁိုဝ် တၢႆၵႂႃႇလူးၸဝ်ႈၼႆႉ ၵေႃႈမဝ်ႇလႆႈၸႂ်ဝႃႈၼၼ်ၼႃႇ။ ၼင်ႈၵေႃႈလူး ဝႆႉၸိူင်ႉၼႆၵေႃႈ ဢၢၼ်းဝႃႈ မိူဝ်ႈတေလႆႈဢဝ်ၵဝ်ဝႃႈၼႆႉ ၶဝ်ၸၢမ်းတူၺ်းလူး ဢဝ်ၶဝ်ဝႃႈတူၺ်းလူး မေႃမၼ်းဝႃႈၸၢမ်းတူၺ်းလူး။ မိူဝ်ႈၶျၢမ်းသႃႇ သူၽၢပ်ႈမျၢတ်ႈၽႅပ်ႉတႃ ၸွင်ႇတေမီး။ ၼင်ႈၼႃႇလီႇၵေႃႈ ၼႄးလူဝ်ႇတင်းၼႃႇလီႇ ၼင်ႈတင်းဝၼ်းၵေႃႈ ၼႄးလူဝ်ႇတင်းဝၼ်းဢဝ်ဝႃႈ ပဵၼ်ႁႃႉ။ ၵွင်ႈၼႄးၼႄးထိုင်မႃး တေႁၢႆၵႂႃႇ ၸွင်ႇတေမီး။ ၼိုင်ႈၶႅၼ်းၼႃႇမႃးတိၵ်းတိၵ်း ၼႃႇမႃးတိၵ်းတိၵ်း ၸၢမ်းတူၺ်းလႄႈ ၼေႃႈ။ လႄႈ ဢဝ်မၼ်းဝႃႈတိၵ်းတိၵ်းၼႆႉ ပေႃးဢဝ်မၼ်းဝႃႈတိၵ်းတိၵ်းၼႆ မိူဝ်ႈၶျၢမ်းသႃႇတေမီးမူတ်းလႃႈ။ တူဝ်ၼႆႉ မိူဝ်ႈၶျၢမ်းသႃႇမၼ်းၸွင်ႇမီး။ ဢမ်ႇမီး။ ပေႃးမၼ်းၺဵတ်းမႃးၼႆ ၶိုၼ်းပၼ်ႁေ ဝိၼ်ပၼ်ႁေ ဝၢႆႇပၼ်ႁေ ထၢႆႇပၼ်ႁေ ၵမ်းလုၵ်ႉႁေ ၵမ်းၼင်ႈႁေ ၵမ်းၼွၼ်းႁေ ၸွင်ႇႁဝ်းလႆႈႁဵတ်း။ ပေႃးၶိုၼ်းပၼ်ဢိတ်းၵေႃႈ ထႃႇၵႂႃႇဢိတ်းႁေ ၵမ်းၵူၺ်းၼႃႇ ၵမ်းမိၼိတ်ႉ 10 မိၼိတ်ႉ 15 မိၼိတ်ႉ တီႈၼမ်ဢႃႈ ပဵၼ်မႃးၶိုၼ်းဢႃႈ ၸွင်ႇပဵၼ်။ ပႆႁိုင်ဢဝ် ၵမ်းဢႅင်ႈၵူၼ်ႈ ၵမ်းၶႃၵူၼ်ႈ ၸွင်ႇပဵၼ်။ ၵမ်းၼႆႉ ၼင်ႈႁိုင်ႁိုင်ၵေႃႈ ဝႃႈၼင်ႈႁိုင်ၼႃႇ ဢႅင်ႈၵူၼ်ႈ ဢဝ်ၶႃၵူၼ်ႈ ၸွင်ႇပဵၼ်။ ၼွၼ်းႁိုင်ႁိုင်လူး ၼွၼ်းႁိုင်ႁိုင်ၵေႃႈ ၵမ်းၵူၼ်ႈတၢင်းၼႆႉ ၵူၼ်ႈတၢင်း ၵူၼ်ႈတၢင်း ၸွင်ႇပဵၼ်။ ၸဵမ်ၸႃႉ တူၺ်းႁိုဝ်ဝႆႉၵေႃႈ